မႂ်ႇသုင် ၽူႈပၼ်ႁႅင်း ပေႃႈမႄႈပီႈၼွင်ႉၶဝ် တင်းသဵင်ႈၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ထူပ်းၵၼ်ထႅင်ႈဝၼ်းၼိုင်ႈၶႃႈၼေႃႈ တွၼ်ႈတႃႇႁဵၼ်းလိၵ်ႈတႆးၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ႁဝ်းမႃးထူပ်းၵၼ် ၼႂ်းတွၼ်ႈၽိုၵ်းလူၶႃႈၼေႃႈ တီႈ 14 ၼႆၶႃႈၼေႃႈ။ ဢေႃႈၶႃႈ ၵေႃႈၶႃႈလႆႈသႂ်ႇဝႆႉဝႃႈ เรียนภาษาไทยใหญ่เบื้องต้น ၼႆၶႃႈၼေႃႈ။ ၵေႃႈတေမီးပႃးလိၵ်ႈတႆးၶႃႈၼေႃႈ။ ႁဝ်းႁဵၼ်းလိၵ်ႈတႆး ၵူၺ်းၵႃႈဝႃႈ သဵင်ဢၢၼ်ႇမၼ်းသမ်ႉ ၶဝ်တႅမ်ႈပဵၼ်လိၵ်ႈထႆးၼႆၶႃႈၼေႃႈ။ ၵေႃႈတွၼ်ႈတႃႇ ပေႃႈမႄႈပီႈၼွင်ႉတႆး ဢၼ်တေမႃးယူႇၼႂ်း မႃးၵိူတ်ႇၼႂ်းမိူင်းထႆး ၵိူတ်ႇတၢင်ႇတီႈတၢင်ႇတၢင်း ဢမ်ႇလႆႈႁဵၼ်းလိၵ်ႈတႆးမႃးၼႆလႄႈ ၵွပ်ႈပိူဝ်ႈၼၼ်ၵေႃႈ မၢင်ၵေႃႉမၢင်လႂ်ၼႆၵေႃႈ ၵမ်ႈၼမ်ၵေႃႈ ႁူႉလိၵ်ႈထႆးၶႃႈၼေႃႈ။ ၵွပ်ႈပိူဝ်ႈၼၼ်ၵေႃႈ တေလႆႈလႅပ်ႈႁဵၼ်း လူၺ်ႈတူဝ်ၸဝ်ႈၵဝ်ႇလႆႈၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ၼႂ်းတွၼ်ႈၽိုၵ်းလူတီႈ 14 ၼႆႉၼႆ တေမီးၵဵဝ်ႇၵပ်းလူၺ်ႈလွင်ႈသင်ၼႆ ႁဝ်းမႃးတူၺ်းၽွမ်ႉၵၼ်ၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ဢွၼ်တၢင်းႁဝ်းတေၶဝ်ႈၵႂႃႇလႅပ်ႈႁဵၼ်း တွၼ်ႈၵၢၼ်သွၼ် ၼႂ်းတွၼ်ႈၽိုၵ်းလူ 14 ၶႃႈၼေႃႈ။ ႁဝ်းမႃးတူၺ်းၵွၼ်ႇဝႃႈ လၢႆးပွင်းမၼ်း ဢၼ်ၼႂ်းမႄႈၵပ်းငဝ်ႈၼႆႉ ႁဝ်းတေလႆႈႁဵၼ်းသင်ၼႆၶႃႈၼေႃႈ။ ႁဝ်းတေလႆႈႁဵၼ်းၵဵဝ်ႇၵပ်းလူၺ်ႈသဵင်ဢွႆၼႆၶႃႈၼေႃႈ။ ၵေႃႈမီး ဝႃႉႁွႆႈတၢင်းတႂ်ႈမၼ်းၶႃႈၼေႃႈ။ ယဝ်ႉၵေႃႈ တူဝ်တၢင်းၼိူဝ်ၼၼ်ႉ ပိူၼ်ႈႁွင်ႉဝႃႈ ၵၢႆႇၶိုၼ်းၼႆၶႃႈၼေႃႈ။ ဢေႃႈၶႃႈ ပေႃးၼႂ်းလိၵ်ႈထႆးတႄႉၵေႃႈ ပဵၼ် ဢေႃဢၢင်ႇ ဢေႃဢၢင်ႇ သွင်တူဝ်ၼႆၶႃႈၼေႃႈ။ ၵေႃႈပဵၼ် ယေႃႈယၵ်းသၵူတ်ႇၶႃႈၼေႃႈ။ ၵေႃႈပဵၼ် ဢွႆၼႆၶႃႈၼေႃႈ။ ဢေႃႈၶႃႈ ၵေႃႈမီးတူဝ်ႁွႆႈတၢင်းတႂ်ႈမၼ်းၼႆႉ ပိူၼ်ႈႁွင်ႉဝႃႈ ႁွႆႈၼႆၶႃႈၼေႃႈ။ ၵူၺ်းၵႃႈ ပေႃးႁဝ်းႁွင်ႉတႄႉ ၶဝ်ႁွင်ႉဝႃႈ ဝႃႉႁွႆႈၶႃႈၼေႃႈ။ ၵူၺ်းၵႃႈ ႁဝ်းႁွင်ႉဝႃႈ ႁွႆႈမဵဝ်းလဵဝ်ၶႃႈၼေႃႈ။ မၼ်းမီးတူဝ်ဝႃႉတၢင်ႇတၢင်းၼိူဝ်ၶႃႈၼေႃႈ။ ဝႃႉတၢင်ႇတၢင်းၼိူဝ် ႁဝ်းၵေႃႈႁွင်ႉဝႃႈ တၢင်ႇၶႃႈၼေႃႈ။ ဢၼ်ႁွႆႈတၢင်းတႂ်ႈၵေႃႈ ႁဝ်းၵေႃႈႁွင်ႉဝႃႈ ႁွႆႈၼႆၶႃႈၼေႃႈ။ ဢေႃႈၶႃႈ တူဝ်ၼႆႉ ႁဝ်းႁွင်ႉဝႃႈ ႁွႆႈၼႆၶႃႈၼေႃႈ။ ယဝ်ႉၵေႃႈ တူဝ်တၢင်းၼိူဝ်ၼႆႉ ႁဝ်းႁွင်ႉဝႃႈ တူဝ်ၵၢႆႇၶိုၼ်းၼႆၶႃႈၼေႃႈ။ ဢေႃႈၶႃႈ ပေႃးလၢႆးပွင်းမၼ်းၼႆႉ ႁဝ်းၶိုၼ်းတေပွင်းဢၼ်လႂ်ဢွၼ်တၢင်းၼႆႉ ႁဝ်းလူဝ်ႇလႆႈပွင်း တူဝ်မႄႈလိၵ်ႈတႆးဢွၼ်တၢင်းၶႃႈၼေႃႈ။ ၸိူင်ႉၼင်ႇဝႃႈ ဢႃႉႁွႆႈ ၵၢႆႇၶိုၼ်း ဢွႆ ႁဵတ်းၼႆၶႃႈၼေႃႈ။ ဢႃႉႁွႆႈ ၵၢႆႇၶိုၼ်း ယၵ်း ဢွႆႇ ၼႆၶႃႈၼေႃႈ။ ဢႃႉႁွႆႈ ၵၢႆႇၶိုၼ်း ယၵ်းၸမ်ႈ ဢွႆႈ။ ဢႃႉႁွႆႈ ၵၢႆႇၶိုၼ်း ၸမ်ႈၼႃႈ ဢွႆး။ ဢႃႉႁွႆႈ ၵၢႆႇၶိုၼ်း ၸမ်ႈတႂ်ႈ ဢွႆႉ ၶႃႈၼေႃႈ။ ယဝ်ႉၵေႃႈ ဢႃႉႁွႆႈ ၵၢႆႇၶိုၼ်း ယၵ်းၶိုၼ်ႈ ဢွႆ ၼႆၶႃႈၼေႃႈ။ ၵေႃႈပဵၼ် တူဝ်ၼႆႉတႄႉၵေႃႈ သဵင်မၼ်းတႄႉၵေႃႈ ႁဝ်းတေဢမ်ႇပေႃးလႆႈၸႂ်ႉၵၼ်ၶႃႈၼေႃႈ။ တူဝ်သုတ်းထၢႆႉၶႃႈၼေႃႈ ယၵ်းၶိုၼ်ႈ တူဝ်ၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းပဵၼ်သဵင်မိူၼ်သဵင်ပဝ်ႇၶႃႈၼေႃႈ။ သဵင်ပဝ်ႇဝႃႈ မိူၼ်တူဝ်လႅၵ်ႈၼႆႉၶႃႈၼေႃႈ တူဝ်ဢွၼ်တၢင်းပိူၼ်ႈၼႆႉၶႃႈၼေႃႈ။ ၵေႃႈ ဢႃႉႁွႆႈ ၵၢႆႇၶိုၼ်း ဢွႆ ၼႆၶႃႈၼေႃႈ။ မၼ်းၵေႃႈပဵၼ်သဵင်ဢၼ်လဵဝ်ၵၼ်ၶႃႈၼေႃႈ။ ၵွပ်ႈပိူဝ်ႈၼၼ်ၵေႃႈ ႁဝ်းဢမ်ႇပေႃးသူႈလႆႈၸႂ်ႉၵၼ်ၶႃႈၼေႃႈ။ ၵေႃႈမီး ဢွႆ ဢွႆႇ ဢွႆႈ ဢွႆး ဢွႆႉ ဢွႆ ႁဵတ်းၼႆၶႃႈၼေႃႈ။ ဢေႃႈၶႃႈ ၵွပ်ႈပိူဝ်ႈၼၼ် ဢၼ်ၼႆႉပဵၼ်လၢႆးပွင်းမၼ်း တွၼ်ႈတႃႇၼႂ်းတွၼ်ႈၽိုၵ်းလူ 14 ၶႃႈၼေႃႈ။ ဢေႃႈၶႃႈ ႁဝ်းႁူႉလၢႆးပွင်းမၼ်းယဝ်ႉ ၵမ်းႁဝ်းတေၵႂႃႇလႅပ်ႈႁဵၼ်းဝႃႈ ၼႂ်းတွၼ်ႈၵၢၼ်သွၼ်ၼၼ်ႉ မီးသင်ၽွင်ႈၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်တွၼ်ႈသွၼ်ၶႃႈၼေႃႈ ၼႂ်းတွၼ်ႈၽိုၵ်းလူႁဵၼ်းတီႈ 14 ၶႃႈၼေႃႈ။ ဢေႃႈၶႃႈ ဢၼ်မိူဝ်ႈၵႆႈဢွၼ်တၢင်း ႁဝ်းတေၶဝ်ႈမႃးထိုင်ၼႂ်းၼႆႉၼႆၵေႃႈ ႁဝ်းလႆႈလႅပ်ႈႁဵၼ်းၶႃႈၼေႃႈ လၢႆးပွင်းမၼ်းတေပွင်းၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်ၵေႃႈ ႁဝ်းမႃးပွင်းၽွမ်ႉၵၼ်ၶႃႈၼေႃႈ။ လႃႉႁွႆႈ ၵၢႆႇၶိုၼ်း လွႆ၊ ၼႃႉႁွႆႈ ၵၢႆႇၶိုၼ်း ၸမ်ႈတႂ်ႈ ၼွႆႉ၊ လွႆၼွႆႉ။ သႃႉႁွႆႈ ၵၢႆႇၶိုၼ်း ၸမ်ႈၼႃႈ သွႆး၊ ယႃႉႁွႆႈ ၵၢႆႇၶိုၼ်း ယၵ်းၸမ်ႈ ယွႆႈ၊ သွႆးယွႆႈ။ ၵႃႉႁွႆႈ ၵၢႆႇၶိုၼ်း ယၵ်းၸမ်ႈ ၵွႆႈ၊ ႁႃႉႁွႆႈ ၵၢႆႇၶိုၼ်း ယၵ်းၸမ်ႈ ႁွႆႈ၊ ၵွႆႁွႆႈ။ တႃႉႁွႆႈ ၵၢႆႇၶိုၼ်း ယၵ်း တွႆႇ၊ ႁႃႉႁွႆႈ ၵၢႆႇၶိုၼ်း ႁွႆ၊ တွႆႇႁွႆ။ လႃႉႁွႆႈ ၵၢႆႇၶိုၼ်း ၸမ်ႈၼႃႈ လွႆး၊ လႃႉႁွႆႈ ၵၢႆႇၶိုၼ်း ၸမ်ႈၼႃႈ လွႆး၊ လွႆးလွႆး။ ၼႃႉ တိုတ်ႉသွင် တၢင်ႇ ဝႃႉၽႅတ်ႈ ၼိူဝ်၊ လႃႉႁွႆႈ ၵၢႆႇၶိုၼ်း လွႆ၊ မႃႉ တၢင်ႇၶၢတ်ႇၵႅၼ် မီ ၸမ်ႈၼႃႈ မီး၊ ပႃႉႁွႆႈ ၵၢႆႇၶိုၼ်း ၸမ်ႈၼႃႈ ပွႆး၊ ၼိူဝ်လွႆမီးပွႆး။ ပႃႉ တိုတ်ႉသွင် ယၵ်း ပူႇ၊ လႃႉႁွႆႈ ၵၢႆႇၶိုၼ်း လွႆ၊ တႃႉႁွႆႈ ၵၢႆႇၶိုၼ်း ယၵ်း တွႆႇ၊ ႁႃႉ ၵၢႆႇၶိုၼ်း ယၵ်းၸမ်ႈ ႁႆႈ၊ ပူႇလွႆတွႆႇႁႆႈ။ ႁႃႉ တိုတ်ႉသွင် တၢင်ႇ ဝႃႉၽႅတ်ႈ ယၵ်း ႁိူဝ်ႇ၊ ဢေ သႂ်ႇ ၵ ၶျႃး ယၵ်းၸမ်ႈ ၵေႃႈ၊ ဢေ သႂ်ႇ ပ ၶျႃး ၸမ်ႈၼႃႈ ပေႃး၊ ယ ႁွႆႈ ၵၢႆႇၶိုၼ်း ၸမ်ႈတႂ်ႈ ယွႆႉ၊ ႁိူဝ်ႇ ၵေႃႈ ပေႃး ယွႆႉ။ ၸ ဢႃပွတ်း ၵၢႆႇၶိုၼ်း ၸမ်ႈၼႃႈ ၸၢႆး၊ သ ၵၢင်းၵိင်း သႂ် ယၵ်း သႂ်ႇ၊ မ ၶျႃး ၸမ်ႈၼႃႈ မႃး၊ ၸ ႁွႆႈ ၵၢႆႇၶိုၼ်း ယၵ်းၸမ်ႈ ၸွႆႈ၊ ၸၢႆးသႂ်ႇ မႃးၸွႆႈ။ ၵ ႁွႆႈ ၵၢႆႇၶိုၼ်း ယၵ်းၸမ်ႈ ၵွႆႈ၊ တ ႁွႆႈ ၵၢႆႇၶိုၼ်း ယၵ်း တွႆႇ၊ လ ႁွႆႈ ၵၢႆႇၶိုၼ်း ၸမ်ႈၼႃႈ လွႆး၊ လ ႁွႆႈ ၵၢႆႇၶိုၼ်း ၸမ်ႈၼႃႈ လွႆး၊ ၵွႆ တွႆႇ လွႆး လွႆး။ ဢေႃႈၶႃႈ ၼႆႉၵေႃႈပဵၼ်လၢႆးပွင် ၼႂ်းတွၼ်ႈႁဵၼ်း တွၼ်ႈၽိုၵ်းလူ 14 ၶႃႈၼေႃႈ။ ဢေႃႈၶႃႈ ႁဝ်းမႃးဢၢၼ်ႇၽွမ်ႉၵၼ်ထႅင်ႈပွၵ်ႈၼိုင်ႈၶႃႈၼေႃႈ။ လွႆၼွႆႉ သွႆးယွႆႈ ၵွႆႁွႆႈ တွႆႇႁွႆ လွႆးလွႆး ၼိူဝ်လွႆမီးပွႆး ပူႇလွႆတွႆႇႁႆႈ ႁိူဝ်ႇၵေႃႈပေႃးယွႆႉ ၸၢႆးသႂ်ႇမႃးၸွႆႈ ၵွႆတွႆႇလွႆးလွႆး။ ဢေႃႈၶႃႈၼေႃႈ ဢၼ်ၼႆႉလိၵ်ႈထႆးတႄႉၵေႃႈ ပဵၼ်သဵင်ဢၢၼ်ႇမၼ်းၼႆၶႃႈၼေႃႈ။ ၵူၺ်းၵႃႈ သဵင်ဢၢၼ်ႇမၼ်း ပေႃးႁဝ်းတႅမ်ႈပဵၼ်လိၵ်ႈထႆးတႄႉၵေႃႈ မၼ်းၵေႃႈတေဢမ်ႇပေႃးပီႇမိူၼ်လိၵ်ႈတႆးႁဝ်းၶႃႈၼေႃႈ။ ဢေႃႈၶႃႈ ၵေႃႈၶႃႈၵေႃႈၶတ်းၸႂ်တႃႇတေႁႃတူဝ်မၼ်းမႃးသႂ်ႇၶႃႈၼေႃႈ။ ၵူၺ်းၵႃႈဝႃႈ မၼ်းၵေႃႈလႆႈၵႃႈၼႆႉၵူၺ်းၼင်ႇၵဝ်ႇၶႃႈၼေႃႈ။ ဝႃႈသဵင်မၼ်းတႄႉၵေႃႈ တေဢဝ်မႃးတႅၵ်ႈႁႂ်ႈမၼ်းမၢၼ်ႇမႅၼ်ႈၵူႈတူဝ်တႄႉၵေႃႈ ဢမ်ႇလႆႈၶႃႈၼေႃႈ။ ၵူၺ်းၵႃႈ မၼ်းၵေႃႈလႆႈယူႇၶႃႈၼေႃႈ။ မၢင်တူဝ်ၶႃႈၼေႃႈ ၸိူင်ႉၼင်ႇဝႃႈ လွႆၶႃႈၼေႃႈ တူဝ်ၼႆႉၵေႃႈပဵၼ်လွႆမိူၼ်ၵၼ်ၶႃႈၼေႃႈ။ ၵူၺ်းၵႃႈဝႃႈ ၸိူင်ႉၼင်ႇဝႃႈ တွႆႇၼႆႉၵေႃႈလႆႈၶႃႈၼေႃႈ တွႆႇ တွႆႇၶႃႈၼေႃႈ။ ၵူၺ်းၵႃႈ ၸိူင်ႉၼင်ႇဝႃႈပဵၼ်ၼႆႉၶႃႈၼေႃႈ ဢၼ်ၼႆႉၶႃႈၼေႃႈ ၸၢႆးၶႃႈၼေႃႈ ၸၢႆးတူဝ်ၼႆႉ ပေႃးတႄႉၵေႃႈ ပေႃးၼႂ်းလိၵ်ႈထႆး သဵင်ၼႂ်းလိၵ်ႈထႆးတႄႉၵေႃႈ တေဢမ်ႇပေႃးထုၵ်ႇၼင်ႇၵဝ်ႇၶႃႈၼေႃႈ။ ၵူၺ်းၵႃႈ ပေႃးၵႂၢမ်းၼႂ်းလိၵ်ႈတႆးႁဝ်းတႄႉ ႁဝ်းဝႃႈ ၸၢႆးၶႃႈၼေႃႈ။ ၵူၺ်းၵႃႈ ၼႂ်းလိၵ်ႈထႆးသမ်ႉဝႃႈ ၸၢႆးၼႆၶႃႈၼေႃႈ သဵင်မၼ်းတေယၢဝ်းႁဵတ်းၼႆၶႃႈၼေႃႈ။ သႂ်ႇၼႆႉၵေႃႈမိူၼ်ၵၼ်ၶႃႈၼေႃႈ ၼႂ်းလိၵ်ႈထႆးသမ်ႉမီး သႆႇၼႆၶႃႈၼေႃႈ တေဢမ်ႇပေႃးလႅပ်ႈၵၼ် တေဢမ်ႇပေႃးထုၵ်ႇၵၼ်တႄႉတႄႉၼင်ႇၵဝ်ႇၶႃႈၼေႃႈ။ ၵေႃႈတႅမ်ႈမႃးႁႂ်ႈမၼ်းပဵၼ်တူဝ်ယၢင်ႇၶႃႈၼေႃႈ။ ဢၼ်ပီႈၼွင်ႉတႆးႁဝ်းမၢင်ၵေႃႉၼႆႉၵေႃႈ မေႃလိၵ်ႈထႆး ၵူၺ်းၵႃႈၶႂ်ႈႁဵၼ်းႁူႉလိၵ်ႈတႆးၼႆၶႃႈၼေႃႈ။ ၵွပ်ႈၼၼ်လႄႈ ၶႃႈၵေႃႈလႆႈသႂ်ႇမႃး ဢၼ်ပဵၼ်လိၵ်ႈထႆး တီႈပဵၼ်သဵင်ဢၢၼ်ႇလိၵ်ႈတႆးၼႆၶႃႈၼေႃႈ။ ဢေႃႈၶႃႈၼေႃႈ ႁဵၼ်းလိၵ်ႈတႆးၼႃႇ လူၺ်ႈတူဝ်ၸဝ်ႈၵဝ်ႇၶႃႈၼေႃႈ เรียนภาษาไทยใหญ่เบื้องต้น ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ ၶႃႈလႆႈသွၼ်ၽိတ်းသွၼ်ထုၵ်ႇၵႂႃႇၼႆၵေႃႈ ဢၼ်တွၼ်ႈတႃႇပဵၼ်ၽူႈယႂ်ႇၵူၼ်းႁူႉၶဝ်ၶႃႈၼေႃႈ တီႈႁူႉလၵ်း ႁူႉၸႅင်ႈၸႅင်ႈလႅင်းလႅင်း ၼႂ်းလိၵ်ႈတႆးၼႆၵေႃႈ ၶႅၼ်းတေႃႈပွႆႇဝၢင်းၶွင်ႉပၼ်ၶႃႈၼေႃႈ။ ယဝ်ႉတူင်ႉတၵ်ႉမႃးၼႆႉ ၶႃႈၵေႃႈတေလႆႈၵႄႈ ယဝ်ႉၵေႃႈတေလႆႈသပ်းလႅင်းၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈမၼ်းထုၵ်ႇတွင်ႈၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈတႄႉၵေႃႈ မႂ်ႇသုင်ယိၼ်းၸူမ်းၵူႈၵေႃႉၶႃႈၼေႃႈ။ တွၼ်ႈတႃႇပေႃႈမႄႈပီႈၼွင်ႉၶဝ် တီႈပၼ်ဢဵၼ်ပၼ်ႁႅင်း ယဝ်ႉၵေႃႈတေလႆႈၵူတ်းသျႄး ၵူတ်းထုၵ်ႇၸႂ်ၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ မႂ်ႇသုင်မွၼ်းမွၼ်းၶႃႈ။